မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ၶႃႈၼေႃႈ။ ယၢမ်းၼႂ် 9 မူင်းပၢႆၶႃႈၼႃႇ။ တူၵ်းလိုၼ်းဢိတ်းၶႃႈၼႃႇ။ ၵူၺ်းၵႃႈဝႃႈ တိုၵ်ႉတၼ်းၵူၺ်းလႄႈ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇၼႆႉၶႃႈၼေႃႈ။ ၶၢဝ်ႇၶိုၼ်းတၼ်းၼေႃႈၶႃႈ။ တေတႄႇလူပၼ်ၼႃႇၶႃႈၼႃႇ။ ၼေႃႈ ၼႆႉမီးၶၢဝ်ႇမႃးဝႃႈ ၶိင်းတေႃႇၼႄႇထရမ်ႉ ၸွမ်ၸိုင်ႈလူင်မိူင်း USA ဢမေႇရိၵႃႇ ပိုၼ်ၽၢဝ်ႇဢွၵ်ႇမႃးဝႃႈ ၵူၼ်းၸိူဝ်းဢၼ်ၶႂ်ႈႁႄၶဝ်ႈမႃးယူႇၼႂ်းမိူင်းဢမေႇရိၵႃႇ လူၺ်ႈဢမ်ႇၶဝ်ႈတၢင်းၵၢၼ်ၸိူဝ်းၼၼ်ႉ သင်ၸိူဝ်ႉဝႃႈ ၶႂ်ႈပွၵ်ႈမိူဝ်းၶိုၼ်းမိူင်းတူဝ်ၵဝ်ႇ ၼႆႉ တေၵမ်ႉထႅမ် 1000 တေႃႇလႃႇ ၵေႃႈပွၵ်ႈမိူဝ်းၶိုၼ်းလႆႈယူႇ ၼႆၶႃႈၼႃႇ။ တႄႇဢဝ်လိူၼ်မေႇ ဝၼ်းထီႉ 5 ပူၼ်ႉမႃးၼႆႉႁေ ၼႆၼၼ်ႉၼႃႇၶႃႈၼႃႇ မၼ်းတေၵမ်ႉထႅမ် 1000 တေႃႇလႃႇႁေ ၽႂ်ၶႂ်ႈပွၵ်ႈမိူဝ်းၶိုၼ်းမိူင်းၽႂ်မိူင်းမၼ်းၵေႃႈ ပွၵ်ႈမိူဝ်းလႆႈယဝ်ႉ ၼႆၼၼ်ႉၼႃႇ။ ၼၼ်ႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ မိူဝ်ႈၼႆႉ မိူင်းဢိၼ်းတီးယႃးၶႃႈၼႃႇ ပိုတ်းယိုဝ်းတေႃႇမိူင်းပႃႇၵိသတၢၼ်ႇၼႃႇၶႃႈၼႃႇ။ ပိုတ်ႇၼႃႈသိုၵ်းဢၼ်ၼၼ်ႉၼႃႇၼေႃႈ။ တႄႇဢဝ်မၢၵ်ႇလူင်ၵဝ်ႈလုၵ်ႈၼႆႉၶႃႈၼႃႇ ယိုဝ်းပၼ်ၶဝ်ႈၵႂႃႇၼႂ်းမိူင်းပႃႇၵိသတၢၼ်ႇ ဢၼ်ယုမ်ႇယမ်ဝႃႈပဵၼ် ၽူႈၵေႃႇၵၢၼ်ႁၢႆႉၼႆၼၼ်ႉၶႃႈၼႃႇ။ မိူဝ်ႈပူၼ်ႉမႃးၼႆႉ တီႈဝၢၼ်ႈၼႂ်းထုင်ႉၶႅတ်ႉသမီးယႃးၼႆႉ မီးလွင်ႈၵေႃႇၵၢၼ်ႁၢႆႉ ႁဵတ်းႁႂ်ႈၵူၼ်းမိူင်းဢိၼ်းတီးယႃး လႆႈလူႉတၢႆၵႂႃႇထိုင် 25 ၵေႃႉ ၵူၼ်းမိူင်းၼီႇပေႃးၼိုင်ႈၵေႃႉ။ ယွၼ်ႉၼၼ်လႄႈ ၽၢႆႇမိူင်းဢိၼ်းတီးယႃး ဢမ်ႇပေႃးၸႂ်ၵေႃႈ ႁႂ်ႈပွႆႇမၢၵ်ႇသႂ်ႇမိူင်းပႃႇၵိသတၢၼ်ႇ ပဵၼ်လွင်ႈတွပ်ႇတႅၼ်း ၼႆၼၼ်ႉၶႃႈၼႃႇ။ ၵမ်ႇၽႃႇလူင်ၵေႃႈ တႄႇသုၵ်ႉမႃးၶႃႈၼႃႇ။ ၼႆႉၵေႃႈ ဢွၼ်ၵၼ်ၾၢင်ႉၵၼ်ၶႃႈၼေႃႈ ပီႈၼွင်ႉၼေႃႈ။ လွင်ႈယူႇလွင်ႈသဝ်းလွင်ႈၵိၼ်ႁဝ်းၶႃႈ တေလႆႈဝူၼ်ႉတႃႇမိူဝ်းၼႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶမ်ႈဝႃးၼႆႉ တီႈဝဵင်းလူင်တႃႈၵုင်ႈ လႄႈ ဝဵင်းလိူဝ်ႇၼႆႉၶႃႈၼႃႇ ၽႅၼ်ႇလိၼ်ဝႆထႅင်ႈႁၢဝ်ႈႁႅင်းၼႆႉၶႃႈၼႃႇ။ ႁူဝ်ယွႆႈမၼ်းတႄႉၵေႃႈ ဢမ်ႇပႆႇဢွၵ်ႇမႃးၼင်ႇၵဝ်ႇၶႃႈ ဝႃႈမၼ်းႁႅင်းၵႃႈႁိုဝ်ၼႆ။ ၵူၺ်းၵႃႈဝႃႈ သၼ်ႇႁႅင်းတႄႉတႄႉဝႃႈဝႃႈၼႆႉၶႃႈၼႃႇ။ ႁပ်ႉႁူႉထိုင်ႁႅင်းသၼ်ႇမၼ်းႁေ ဢွၼ်ၵၼ်ၵူဝ်ႁႄႁေၵေႃႈ ဢွၵ်ႇၵၼ်မႃးၼွၼ်းၼိူဝ်တၢင်း ၼႂ်းၵၢင်ပၢင်ႇထႅင်ႈယဝ်ႉၼႆႉၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈ။ သိုပ်ႇသေၼႆႉ တီႈၶူင်ႇႁိူဝ်းဝိၼ်ၼႆႉၶႃႈၼႃႇ တီႈတႃႈၵုင်ႈ တႄႇဢဝ်လိူၼ်မေႇ ဝၼ်းထီႉ 12 ၼႆႉၵႂႃႇၶႃႈၼႃႇ International Airport တီႈတႃႈၵုင်ႈ တီႈတႄႇၵဵပ်း ၶဝ်ဝႃႈတႄႉၵေႃႈ ပဵၼ်ၵႃႈ တေလႆႈဝႃႈႁိုဝ် ၵႃႈပေႃႇရိၵၢၼ်ၶဝ်ၼၼ်ႉၼႃႇ ၵႃႈဢၼ် တေလႆႈဝႃႈၸိူင်ႉႁိုဝ် တၢင်းတႆးႁဝ်းၼႆႉ တွၼ်ႈမၼ်းတႄႉၵေႃႈ ၶဝ်ၸႂ်ႉဝႆႉဝႃႈ ဝုၼ်ႇသင်ႇၶၼၼ်ႉၼႃႇ service fee ၼၼ်ႉၼႃႇၼေႃႈ။ ၵႂၢမ်းဢင်းၵိတ်ႉၵေႃႈ တၢင်းတႆးႁဝ်း တေလႆႈယွၼ်းႁွင်ႉဝႃႈ ၵႃႈဢၼ်ႁဵတ်းၵၢၼ်ပၼ်ၼၼ်ႉၼႃႇၼေႃႈ။ ပိူၼ်ႈၵေႃႈ တေတႄႇၸႃႉတတ်းၵႂႃႇငိုၼ်း 25 တေႃႇလႃႇၼႆၶႃႈၼႃႇ။ ပေႃးသိုဝ်ႉတူဝ်ၶိူင်ႈမိၼ် ဝႂ်ၶိူင်ႈမိၼ်ၼိုင်ႈဝႂ် တေတတ်းၵႂႃႇ 25 တေႃႇလႃႇၼႆၶႃႈၼေႃႈ။ ဢၼ်သိုဝ်ႉဝႆႉလူင်ႈၼႃႈ သိုဝ်ႉဝႆႉလႃႇထႃႈလူင်ႈၼႃႈ ဢၼ်ပႆႇထိုင်ဝၼ်းထီႉ 12 ၼၼ်ႉ ပေႃးၵႂႃႇတီႈၶူင်ႇႁိူဝ်းမိၼ် တေလႆႈပၼ်ၼိုင်ႈၵေႃႉ 5 တေႃႇလႃႇၶႃႈၼႃႇ။ ပေႃးဝႃႈသိုဝ်ႉၽၢႆႇလင်ဝၼ်းထီႉ 12 လိူၼ်မေႇၼႆႉ ယဝ်ႉၵႂႃႇသမ်ႉ 25 တေႃႇလႃႇၼႆႉ ၶဝ်တိုၼ်းတေတတ်းဢဝ်ၶႃႈၼႃႇ။ ၼႂ်းၵႃႈႁိူဝ်းမိၼ်ႁဝ်းၼၼ်ႉ ၼၼ်ႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၶႃႈၼႃႇ။ ပေႃးတေဢွၵ်ႇၼွၵ်ႈမိူင်းတႄႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ၼၼ်ႉၵေႃႈ ယွၼ်းပွင်ႇထိုင်ပီႈၼွင်ႉၶဝ်ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ တီႈမိူင်းတႆးပွတ်းၸၢၼ်း ဢေႃႈ ယွၼ်းၼွမ်းၶႃႈ မိူင်းတႆးပွတ်းႁွင်ႇ ၸႄႈဝဵင်းလႃႈသဵဝ်ႈ ဢၼ်တေမႃးၶိုၼ်ႈပဵၼ်တႆးမူး ဢၼ်ၵႂၢမ်းမၢၼ်ႈဝႃႈတႆးမူး ၵႂၢမ်းတႆးႁဝ်းၵေႃႈ ၶႃႈယွၼ်းၸႂ်ႉဝႃႈပဵၼ် ၽူႈၵွၼ်းတိူင်း ယမၶ ၶႃႈၼႃႇ။ ယမၶ ၼႆႉ မၼ်းပွင်ႇဝႃႈ ဢၶျေႇမျွၵ်ႉပၢႆး စစ်ဌာနချုပ် ၼၼ်ႉၼႃႇၼေႃႈ။ ၽူႈၵွၼ်းတိူင်း ၽၢႆႇၸဵင်ႇႁွင်ႇဝၼ်းဢွၵ်ႇ မိူင်းမၢၼ်ႈၼၼ်ႉၼႃႇၼႃႇ။ ၶိင်းပူဝ်ႇၶျူၵ်ႉ ပူဝ်ႇမူးၶျူၵ်ႉ ဢေးမိၼ်းဢူး ၼႆၶႃႈဝႃႈၼႃႇ။ တႄႇဢဝ်ပုၼ်ႈၽွၼ်း ပဵၼ်ၽူႈၵွၼ်းတိူင်းၵႂႃႇ ပွတ်းႁဝ်းၼၼ်ႉ ပွတ်းႁွင်ႇႁဝ်းၼၼ်ႉ ႁေၵေႃႈ မၼ်းၶဝ်ႈမႃးတူၺ်း သူႇၸႂ်ၵူၼ်းပဵၼ် ၼႂ်းႁူင်းယႃလူင်လႃႈသဵဝ်ႈ မိူဝ်ႈပူၼ်ႉမႃးဝၼ်းထီႉ 5 ၼႆႉ ၼႆၶႃႈၼႃႇ။ ယွၼ်ႉၼၼ်လႄႈ ယွၼ်းၾၢင်ႉပၼ်ထိုင် ပီႈၼွင်ႉၶဝ် ၵၢၼ်မိူင်းၵေႃႈ မၼ်းလႅၵ်ႈလၢႆႈမႃးၶႃႈၼႃႇ။ ၸႃႉၸိူဝ်းဝႃႈ တေပွၵ်ႈမိူဝ်းယူႇႁိူၼ်းႁိုဝ်ႁၢင်ႈႁိုဝ်ၼႆၵေႃႈ ထွမ်ႇၶၢဝ်ႇထွမ်ႇငၢဝ်း ပၢင်တိုၵ်းၵေႃႈ ပဵၼ်ယူႇ ၵူႈတီႈတီႈၶႃႈၼႃႇ။ ၼႂ်းမိူင်းပွတ်းႁွင်ႇႁဝ်းၼႆႉၵေႃႈ လူၺ်ႈလႃႈသဵဝ်ႈၼႆႉ ဢၼ်လွမ်ႉႁွပ်ႈမၼ်းဝႆႉၸိူဝ်းၼၼ်ႉၵေႃႈ သမ်ႉပႆႇလိုမ်းၸႂ်လႆႈသေတီႈၼႆလႄႈ တေၵႂႃႇတေမႃးၼႆၵေႃႈ ထွမ်ႇၶၢဝ်ႇဢွၼ်တၢင်းၶႃႈၼေႃႈ။ ၶၼ်ၶမ်းၼႆႉၵေႃႈ ထိုင်ၵႂႃႇ 70 ပၢႆ 5 သႅၼ်ၼေႃႈၶႃႈၼႃႇ ပီႈၼွင်ႉၼႃႇ။ ၼႆလႄႈၵေႃႈ ယွၼ်ႉပိူဝ်ႈဝႃႈ ၵမ်ႇၽႃႇလူင်ၼႆႉ မၼ်းပဵၼ်ပၢင်တိုၵ်း ၵူႈတီႈၵူႈတၢင်းၼႆၼၼ်ႉၼႃႇၼေႃႈ။ ဢၼ်ယုမ်ႇၸႂ်လႄႈၵေႃႈ သမ်ႉမီးၶမ်းဝႆႉၼႆလႄႈ ၵူၼ်းၵေႃႈဢွၼ်ၵၼ်သိုဝ်ႉၶမ်း ယွၼ်ႉၼၼ်လႄႈ ၶၼ်မၼ်းၶိုၼ်ႈၵႂႃႇၶႃႈၼႃႇ။ ၼိုင်ႈပဵၼ်ပၢင်တိုၵ်းတိၵ်းတိၵ်းၵေႃႈ ၶမ်းၼႆႉၵေႃႈ ၶႅၼ်းတေၶိုၼ်ႈတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ မၼ်းမီးၽွၼ်းယွၼ်ႈတေႃႇၵၼ်ၶႃႈၼႃႇ။ တွၼ်ႈတႃႇၼႂ်းၼႆႉတႄႉၵေႃႈ ၶၢဝ်ႇၶုတ်းၵၼ်ၶႃႈ တေမီးမွၵ်ႈၼႆႉဢေႃႈၶႃႈၼႃႇ။ ၶၼ်ငိုၼ်းတႄႉၵေႃႈ မိူၼ်မိူဝ်ႈၶမ်ႈဝႃး ႁူဝ်ၶမ်ႈဝႃးၼၼ်ႉၵူၺ်းၶႃႈၼႃႇ။ ပႆႇပေႃးမီးလွင်ႈလႅၵ်ႈလၢႆႈသင် ပေႃးဝႃႈမီးလွင်ႈ ၶၢဝ်ႇလၢၵ်ႇလၢႆး ၶိုၵ်ႉတွၼ်းၶႃႈ တေမႃးလၢတ်ႈၼႄထႅင်ႈယူႇၶႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ် ပဵတ်ႉၶႃႈ ဢၼ်တႄႉၶႃႈၼႃႇ။ ယိၼ်းၸူမ်းၼမ်ၼမ်။